လွင်ႈႁၢင်ႈႁႅၼ်းတူဝ် ၵွၼ်ႇသမ်ႉယႃႈယႃႁႄႉၵင်ႈ ၽွင်းသမ်ႉယႃႈယႃႁႄႉၵင်ႈ လႄႈ ဝၢႆးသေသမ်ႉယႃႈယႃႁႄႉၵင်ႈ။ ၵၢၼ်ႁၢင်ႈႁႅၼ်းတူဝ် ၵွၼ်ႇတေသမ်ႉယႃႈယႃႁႄႉၵင်ႈၶူဝ်ႇဝိတ်ႉ။ ၼႂ်းၶၢဝ်းတၢင်း 2 ဝၼ်း ၵွၼ်ႇတေသမ်ႉယႃႈယႃၼၼ်ႉ တေလႆႈၼွၼ်းပၼ်ႁႂ်ႈမၼ်းဢိမ်ႇဢိမ်ႇ 7 ထိုင် 8 ၸူဝ်ႈမူင်း၊ ၵိၼ်ပၼ်ၼမ်ႉ 7 ထိုင် 8 ၵႅဝ်ႈ တေႃႇ 1 ဝၼ်း လႄႈ ဢမ်ႇထုၵ်ႇလီလဵၼ်ႈဢဵၼ်ႁႅင်းၼမ်ပူၼ်ႉ။ တေဢမ်ႇလႆႈၵိၼ် ၼမ်ႉဢၼ်မီးထၢတ်ႈၵႃႇၾႄႇဢိၼ်း မိူၼ်ၼင်ႇ ၼမ်ႉၼဵင်ႈ၊ ၼမ်ႉၵႃႇၾီႇ၊ ၼမ်ႉသူမ်ႈ ဢၼ်မီးထၢတ်ႈၵႅတ်ႉသ် ဢိၵ်ႇတင်း လဝ်ႈ လႄႈ ပီႇယႃႇ ၸိူဝ်းၼၼ်ႉ။ သင်ပဵၼ်ၵူၼ်းဢၼ်မီးဝႆႉတၢင်းပဵၼ် လိူတ်ႈၶိုၼ်ႈ လိူတ်ႈသုင်ၼႆ တေလႆႈၵိၼ်ယႃႈယႃတဵၵ်းလိူတ်ႈၶိုၼ်ႈ ၵွၼ်ႇတေၵႂႃႇသမ်ႉယႃႈယႃႁႄႉၵင်ႈ၊ ယဝ်ႉၵေႃႈ ဢမ်ႇလူဝ်ႇၵိုတ်းၵိၼ်ယႃႈယႃလိူတ်ႈၶိုၼ်ႈၵေႃႈလႆႈ။ သင်မီးလူမ်းၼၢဝ်ၼႆၸိုင် တေလႆႈလၢတ်ႈမေႃယႃသေ ပိၼ်ႇလၢႆႈဝၼ်းၼတ်ႉမၢႆ တႃႇသမ်ႉယႃႈယႃႁႄႉၵင်ႈ။ ၶေႃႈမုၼ်းဢၼ်တေလႆႈၸႅင်ႈမေႃယႃ ၵွၼ်ႇတေသမ်ႉယႃႈယႃႁႄႉၵင်ႈ မိူၼ်ၼင်ႇ ၸဝ်ႈၵဝ်ႇမီးဝႆႉတၢင်းပဵၼ်ၸပ်းတူဝ်သင်၊ တေႃႈလဵဝ်ၵိၼ်ဝႆႉယႃႈယႃသင်။ ယႃႈယႃဢၼ်ၸဝ်ႈၵဝ်ႇယၢမ်ႈၵိၼ်ယၢမ်ႈသမ်ႉသေ ဢမ်ႇထုၵ်ႇမႅၼ်ႈၸွမ်းၼၼ်ႉ ပဵၼ်ယႃႈယႃဢီႈသင် လႄႈ ယႃႈယႃႁႄႉၵင်ႈဢၼ်ၸဝ်ႈၵဝ်ႇယၢမ်ႈသမ်ႉသေ ဢမ်ႇထုၵ်ႇမႅၼ်ႈၸွမ်းၼၼ်ႉ ပဵၼ်ယႃႈယႃႁႄႉၵင်ႈဢီႈသင်။ ၼၢင်းယိင်းဢၼ်ၸပ်းတွင်ႉဝႆႉပႆႇထိုင် 3 လိူၼ် ႁိုဝ် 12 ဝူင်ႈ။ ၵူၼ်းဢၼ်လႆႈသမ်ႉဝႆႉယႃႈယႃႁႄႉၵင်ႈ တၢင်းပဵၼ်ၼၢဝ်ၼူၵ်ႉသေ ပႆႇထိုင် 1 လိူၼ်။ ၵူၼ်းဢၼ်ၵိၼ်ဝႆႉယႃႈယႃ တၢင်းပဵၼ်ႁူဝ်ၶႆႈ၊ တၢင်းပဵၼ်ႁႅင်းၵမ်ႉၶၢမ်ႇတူဝ်ဢေႇ လႄႈ တၢင်းပဵၼ်လွတ်ႇလိူတ်ႈတိပ်ႇ ၸႃႉၵႂႃႇၸိူဝ်းၼႆႉ တေလႆႈလၢတ်ႈၼႄမေႃယႃ ၵွၼ်ႇတေသမ်ႉယႃႈယႃႁႄႉၵင်ႈၶူဝ်ႇဝိတ်ႉ။ ၵၢၼ်ႁၢင်ႈႁႅၼ်းတူဝ် ၽွင်းသမ်ႉယႃႈယႃႁႄႉၵင်ႈ။ သင်ထိုင်ဝၼ်းၼတ်ႉမၢႆ တႃႇသမ်ႉယႃႈယႃၼႆၸိုင် တေလႆႈဢဝ်မႂ်ၵပ်းတူဝ် မၢတ်ႈပုင်ႇတိၼ်ႇ ႁိုဝ် ၽၢတ်ႉသပွတ်ႉ လႄႈ မႂ်ၼတ်ႉမၢႆ တႃႇသမ်ႉယႃႈယႃ ပႃးၵိုၵ်းတူဝ်ၵႂႃႇၸွမ်း။ တေလႆႈၼုင်ႈသိူဝ်ႈၶႅၼ်ပွတ်း တႃႇပိုတ်ႇၶႅၼ်သမ်ႉယႃႈယႃႁႄႉၵင်ႈ။ ၵိၼ်ပၼ်ၶဝ်ႈၼမ်ႉတၢင်းၵိၼ်ႁႂ်ႈမၼ်းဢိမ်ႇဢိမ်ႇ။ သႂ်ႇၽႃႈတူမ်းသူပ်း လႄႈ ယူႇၵႆၵၼ်တင်းၵူၼ်းတၢင်ႇၵေႃႉ 2 ဝႃး။ ႁႂ်ႈသမ်ႉယႃႈယႃႁႄႉၵင်ႈတီႈၶႅၼ် ၽၢႆႇဢၼ်ၸဝ်ႈၵဝ်ႇဢမ်ႇပေႃးၸႂ်ႉၵၢၼ်ၼၵ်း။ ၵၢၼ်ႁၢင်ႈႁႅၼ်းတူဝ် ဝၢႆးသေသမ်ႉယႃႈယႃႁႄႉၵင်ႈ။ ဝၢႆးသေသမ်ႉယႃႈယႃႁႄႉၵင်ႈယဝ်ႉၼၼ်ႉ ႁႂ်ႈယူႇပႂ်ႉတီႈႁူင်းယႃထႅင်ႈ 30 ၼႃးထီး ႁိုဝ် 30 မိၼိတ်ႉ တႃႇပႂ်ႉတူၺ်းၽၢင်ႁၢင်ႈတၢင်းပဵၼ် မိူၼ်ၼင်ႇ ၶႅၼ်ၶႃဢူၼ်ႈဢွၼ်ႇဢမ်ႇမီးႁႅင်း၊ တူဝ်ၶိင်းၼဵတ်းသၢၼ်ႈၶိုင်ႈတူဝ်၊ သူပ်းဝဵဝ်ႈ၊ လၢတ်ႈၵႂၢမ်းဢမ်ႇပီႈ၊ ထူၺ်ႈၸႂ်ယၢပ်ႇ၊ ထူၺ်ႈၸႂ်ဝႆးပူၼ်ႉ ၸိူဝ်းၼႆႉ မေႃယႃတေလႆႈယူတ်းယႃၵမ်းသိုဝ်ႈၽႂ်းၽႂ်း။ ၽၢင်ႁၢင်ႈ သၢႆႉဢႅပ်ႉၾႅၵ်ႉၼႆႉ မီးၵမ်ႈဢေႇၵူၺ်းၼင်ႇၵဝ်ႇ။ ၵွပ်ႈၼႆလႄႈ တေလႆႈပႂ်ႉတူၺ်းတီႈႁူင်းယႃ 30 ၼႃးထီး။ ဝၼ်းထူၼ်ႈႁႅၵ်ႈ တီႈသမ်ႉယႃႈယႃႁႄႉၵင်ႈၼၼ်ႉ သင်မီးလူမ်းၼၢဝ်ၼႆ ဢမ်ႇထုၵ်ႇလီဢၢပ်ႇၼမ်ႉ။ ၵူၺ်းသင်ဢမ်ႇမီးလူမ်းၼၢဝ်ၼႆၸိုင် ဢၢပ်ႇပၼ်ၼမ်ႉဢုၼ်ႇလႆႈယူႇ။ သင်မီးလူမ်းၼၢဝ်ၼႆ ႁႂ်ႈၵိၼ်ပၼ်ယႃႈယႃပႃႇရႃႇသီႇတႃႇမေႃး ၵိၼ်ပၼ် 6 ၸူဝ်ႈမူင်းတေႃႇ 1 မဵတ်ႉ ၶၢဝ်းတၢင်း 1 ထိုင် 3 ဝၼ်း တေႃႇပေႃးလူမ်းၼၢဝ်လူတ်းယွမ်း။ ၵူၺ်းတေဢမ်ႇလႆႈၵိၼ်ယႃႈယႃဢၼ်မီးၸိုဝ်ႈဝႃႈ ဢၢႆႇပူႇပရူဝ်ႇၾႅၼ်ႇ၊ ဢၶူဝ်ႇသီႇယႃႇ၊ သီႇရီႇပရႅၵ်ႉ ယွၼ်ႉမၼ်းပဵၼ်ယႃႈယႃတႃႇယူတ်းယႃတၢင်းပဵၼ်ၼၢဝ်၊ တၢင်းပဵၼ်လုပ်ႇၸဵပ်းလႄႈ တၢင်းပဵၼ်ၵၢမ်ႇၼိူဝ်ႉၸဵပ်းႁၢဝ်ႈႁႅင်းၸိူဝ်းၼႆႉ တေၵိၼ်လႆႈၽွင်းမေႃယႃသင်ႇႁႂ်ႈၵိၼ်ၵူၺ်းဝႃႈၼႆ။ တေလႆႈၾၢင်ႉတူၺ်းၽၢင်ႁၢင်ႈတၢင်းပဵၼ် ၶၢဝ်းတၢင်း 1 ထိုင် 3 ဝၼ်း။ ဝၢႆးသေသမ်ႉယႃႈယႃႁႄႉၵင်ႈယဝ်ႉ ၵမ်ႈၼမ်တေၸၢင်ႈမီးၽၢင်ႁၢင်ႈမိူၼ်ၼင်ႇ ၸဵပ်းပွင်းတီႈႁွႆးသမ်ႉယႃႈယႃ၊ မီးလူမ်းၼၢဝ်၊ ႁူဝ်ၶႆႈ၊ ႁိူဝ်ႉမွႆႈငၢႆႈဢမ်ႇမီးႁႅင်း၊ ၶႂ်ႈဢေႃႉၶႂ်ႈႁၢၵ်ႈ၊ မီးတုမ်ႇလႅင်ၶိုၼ်ႈၸွမ်းတူဝ်ၶိင်း လႄႈ တွင်ႉၵႂႃႇၸိူဝ်းၼႆႉ။ ၵူၺ်းသင်ပဵၼ်ၽၢင်ႁၢင်ႈတၢင်းပဵၼ်ႁၢဝ်ႈႁႅင်း မိူၼ်ၼင်ႇ ၶႅၼ်ၶႃဢူၼ်ႈဢွၼ်ႇဢမ်ႇမီးႁႅင်း၊ တူဝ်ၶိင်းၼဵတ်းသၢၼ်ႈၶိုင်ႈတူဝ်၊ သူပ်းဝဵဝ်ႈ၊ လၢတ်ႈၵႂၢမ်းဢမ်ႇပီႈ၊ ႁၢႆၸႂ်ယၢပ်ႇ၊ ထူၺ်ႈၸႂ်ဝႆးပူၼ်ႉၸိူဝ်းၼႆႉ တေလႆႈၵႂႃႇႁူင်းယႃၵမ်းသိုဝ်ႈ။ တေဢမ်ႇလႆႈယုၵ်ႉၶွင်ၼၵ်း ၼႂ်းၵႄႈ 2 ထိုင် 7 ဝၼ်း လႄႈ ဢမ်ႇထုၵ်ႇလီၼူတ်ႈတီႈၶႅၼ် ဢၼ်သမ်ႉယႃႈယႃ။ တေဢမ်ႇလႆႈၵိၼ်ၼမ်ႉဢၼ်မီးထၢတ်ႈၵႃႇၾႄႇဢိၼ်း မိူၼ်ၼင်ႇ ၼမ်ႉၼဵင်ႈ၊ ၼမ်ႉၵႃႇၾီႇ၊ ၼမ်ႉသူမ်ႈဢၼ်မီးထၢတ်ႈၵႅတ်ႉသ် ဢိၵ်ႇတင်း လဝ်ႈဝဵယႃး ၸိူဝ်းၼႆႉ ၼႂ်းၶၢဝ်းတၢင်း 1 ထိုင် 3 ဝၼ်း။ ၵဵပ်းမႂ်ၼတ်ႉမၢႆ တႃႇသမ်ႉယႃႈယႃႁႄႉၵင်ႈ ပွၵ်ႈထူၼ်ႈသွင် ဝႆႉလီလီ။ ပေႃးယဝ်ႉ တေလႆႈၾၢင်ႉတူၺ်းၽၢင်ႁၢင်ႈတၢင်းပဵၼ် မိူဝ်ႈပွၵ်ႈထူၼ်ႈၼိုင်ႈဝႆႉ တႃႇတေလၢတ်ႈၼႄမေႃယႃ ၽွင်းၵႂႃႇသမ်ႉယႃႈယႃႁႄႉၵင်ႈ ပွၵ်ႈထူၼ်ႈသွင်။ ပိၵ်ႉသမ်ႉဝႃႈ သမ်ႉယႃႈယႃႁႄႉၵင်ႈယဝ်ႉသေတႃႉ ၸဝ်ႈၵဝ်ႇတိုၼ်းတေလႆႈသိုပ်ႇႁဵတ်းၸွမ်းပၵ်းပိူင်ဢၼ်မီးဝႆႉ မိူၼ်ၼင်ႇ သႂ်ႇၽႃႈတူမ်းသူပ်း၊ လၢင်ႉပၼ်မိုဝ်းႁႂ်ႈမူတ်းသႂ် လႄႈ ယူႇၵႆၵၼ်တင်းၵူၼ်းတၢင်ႇၵေႃႉ 2 ဝႃး ယူႇၼႆယဝ်ႉ။ ယွၼ်ႉဝႃႈ ၵၢၼ်သမ်ႉယႃႈယႃႁႄႉၵင်ႈၼႆႉ ဢမ်ႇၸွႆႈႁႄႉၵင်ႈပၼ်လႆႈ 100% တဵမ် ဝႃႈတေဢမ်ႇတိတ်းၸပ်းတၢင်းပဵၼ်။ မၼ်းတေၸွႆႈႁဵတ်းႁႂ်ႈမီးႁႅင်းၵမ်ႉၶၢမ်ႇတူဝ်သေ ႁႄႉၵင်ႈပၼ်ဢမ်ႇႁႂ်ႈၸပ်းတၢင်းပဵၼ်လႆႈငၢႆႈလႄႈ ပေႃးၸပ်းတၢင်းပဵၼ်ၼႆၵေႃႈ ၼင်ႇႁိုဝ်ဢမ်ႇႁႂ်ႈပဵၼ်ႁၢဝ်ႈႁႅင်းၼၼ်ႉၵူၺ်း။ သမ်ႉယႃႈယႃႁႄႉၵင်ႈယဝ်ႉၵေႃႈ ၸၢင်ႈၸပ်းတၢင်းပဵၼ်လႆႈယူႇ သင်ၸဝ်ႈၵဝ်ႇဢမ်ႇႁဵတ်းၸွမ်းပၵ်းပိူင်ဢၼ်မီးဝႆႉ။ ၵူၼ်းမီးတၢင်းပဵၼ်ၸပ်းတူဝ်သင်ၽွင်ႈ ဢၼ်ထုၵ်ႇလီၼႅတ်ႈတိုင်ႇပၢင်ႇမေႃယႃသေ သမ်ႉယႃႈယႃႁႄႉၵင်ႈ။ တၢင်းပဵၼ်ႁူဝ်ၸႂ်လႄႈသဵၼ်ႈလိူတ်ႈ၊ တၢင်းပဵၼ်သဵၼ်ႈလိူတ်ႈဢွၵ်းဢေႃ၊ တၢင်းပဵၼ်ယဵဝ်ႈဝၢၼ်၊ တၢင်းပဵၼ်မၢၵ်ႇၵႅဝ်ႈ၊ တၢင်းပဵၼ်လွတ်ႇလူမ်းထူၺ်ႈၸႂ်ႁၢဝ်ႈႁႅင်း၊ တၢင်းပဵၼ်ၶႅၼ်ႇသိူဝ်ႇ၊ တၢင်းပဵၼ်ပီးပူၼ်ႉ။ ၽိုၼ်ဢိင် www.unicef.org လႄႈ www.chiangmaihealth.go.th။